မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်မၢတ်ႉၶျ် ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်းငဝ်းလၢႆးၶိုၵ်ႉတွၼ်းၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ၸုမ်းသိုၵ်းတပ်ႉပွင်းၸုၶဝ် သွၵ်ႈတေႃႇႁိူၼ်းၵူၼ်းမိူင်းလႄႈ တီႉၺွပ်းပႃးၵူၼ်းၼႂ်းႁိူၼ်းၵႂႃႇ။ သိုၵ်းတပ်ႉပွင်းၸု ဢၼ်မီးၸုမ်းသိုၵ်း SSPP ဢွၼ်ႁူဝ်ၼၼ်ႉ ၶဝ်ႈသွၵ်ႈတေႃႇႁိူၼ်းၵူၼ်းမိူင်း ဝၢၼ်ႈလီ ထုင်ႉၼမ်ႉလၼ်ႈ ၸႄႈဝဵင်းသီႇပေႃႉလႄႈ ဢဝ်လၢႆၶူဝ်းၶွင်ၵူၼ်းမိူင်း ဢမ်ႇၵႃး တီႉၺွပ်းပႃးၸဝ်ႈၶွင်ႁိူၼ်းယေးၵႂႃႇဝႃႈၼႆ။ မိူဝ်ႈထီႉ 8 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 7 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ်ၸဝ်ႉ 6 မူင်းပၢႆၼၼ်ႉ သိုၵ်းတပ်ႉပွင်းၸု ဢၼ်မီးၸုမ်းသိုၵ်း SSPP ဢွၼ်ႁူဝ်ၼၼ်ႉ ဢဝ်ႁႅင်းသိုၵ်းမွၵ်ႈၼိုင်ႈထႅဝ် ဢထမ်ႇမ ၶဝ်ႈသွၵ်ႈယႃႉတဝ်ဢဝ်လၢႆၶူဝ်းၶွင်ၼႂ်းႁိူၼ်းယေးၸၢႆးဢုင်း ဝၢၼ်ႈလီ ထုင်ႉၼမ်ႉလၼ်ႈ ၸႄႈဝဵင်းသီႇပေႃႉ ထိုင်တီႈၶူဝ်းၶွင်ၼႂ်းႁိူၼ်း သမ်ႉပေႃးမၢၵ်ႇမိူဝ်ၵႂႃႇၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄဝႃႈ ဢၼ်ၸုမ်းၶဝ်သွၵ်ႈတဝ်ဢဝ်လၢႆၵႂႃႇၼၼ်ႉတႄႉ လႆႈႁပ်ႉႁူႉဝႃႈပဵၼ် ၵႃးၼိုင်ႈလမ်း ၽြႃးပႅတ်ႇသူႇ ၶႅပ်းဝႂ် ဝႂ်ၵိုၵ်းႁိူၼ်း ဢိင်ထွင်ႇသု ၾူၼ်းႁႃႈလုၵ်ႈ သၢႆၶေႃးၶမ်းၼိုင်ႈသဵၼ်ႈ ၸွပ်ႇမိုဝ်းပႅတ်ႇသဵၼ်ႈ ဝႅၼ်ၼိုင်ႈၶွၼ်လႄႈ ၸုမ်းၶဝ်သွၵ်ႈယႃႉတဝ်ၶူဝ်းႁိူၼ်းယဝ်ႉသေဢမ်ႇၵႃး ယင်းတီႉၺွပ်းၵႂႃႇပႃးၵူၼ်းၼႂ်းႁိူၼ်းသွင်ၵေႃႉ ဢၼ်ပဵၼ်ၸၢႆးဢုင်း ႁွင်ႉၸၢႆးဢုတ်ႉတမ လႄႈ လုၵ်ႈလဵင်ႉမၼ်း လုင်းၸိင်ႇ လၢတ်ႈၼႄၼင်ႇၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ ၵဵဝ်ႇလူၺ်ႈလွင်ႈဢၼ်ၸုမ်းၶဝ်မႃးသွၵ်ႈတဝ်ဢဝ်လၢႆၶူဝ်းၶွင်ႁိူၼ်းယေးၸၢႆးဢုင်းၼႆႉ ယွၼ်ႉၵွပ်ႈပိူဝ်ႈသင်ၼႆၵေႃႈ ဢမ်ႇလႆႈႁပ်ႉႁူႉၸွမ်း။ ႁူဝ်ယွႆႈယၢမ်းမၼ်း မိူဝ်ႈယၢမ်းၵၢင်ၼႂ်ၸဝ်ႉၼၼ်ႉ သိုၵ်းတပ်ႉပွင်းၸုၶဝ် ဢွၼ်ၵၼ်ႁွတ်ႈၽႅဝ်မႃးၼႂ်းဝၢၼ်ႈသေ ၵႂႃႇသွၵ်ႈတဝ်တီႈၼႂ်းႁိူၼ်းၸၢႆးဢုင်းၵမ်းလဵဝ်ၼၼ်ႉၶႃႈၼႃႇ။ ဝၢႆးသေၶဝ်သွၵ်ႈယဝ်ႉၵေႃႈ တီႉၺွပ်းဢဝ်ၶႃသွင်ၵေႃႉၵႂႃႇၼႆယဝ်ႉ။ ဝၢႆးသေ SSPP ဢွၼ်ဢဝ်ၸုမ်းသိုၵ်းတပ်ႉပွင်းၸု ၸွမ်းပိုတ်ႇပၢင်တိုၵ်း ၸု RCSS ဢွၵ်ႇၼႂ်းမိူင်းတႆးပွတ်းႁွင်ႇယဝ်ႉၼႆႉ မိူၼ်ၼင်ႇပွတ်းၸႄႈဝဵင်းသီႇပေႃႉ ၵျွၵ်ႉမႄး ၼမ်ႉလၼ်ႈ ၸိူဝ်းၼႆႉ ၵူၼ်းဝၢၼ်ႈၵူၼ်းမိူင်း ၵမ်းၵမ်းလႆႈထုၵ်ႇၸုမ်းယိပ်းၵွင်ႈၵၢင်ႇ SSPP ၶဝ် ၶဝ်ႈသွၵ်ႈတဝ်ဢဝ်လၢႆလႄႈ ၶူဝ်းၶွင်ႁိူၼ်းယေးလႄႈ ဢမ်ႇမီးလွင်ႈႁူမ်ႇလူမ်ႈဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းပၢင်တိုၵ်းၼႂ်းမိူင်းယၢင်းလႅင် ဝူင်ႈႁႅၵ်ႈလိူၼ်မၢတ်ႉၶျ်ၼႆႉ ၽၢႆႇသိုၵ်းမၢၼ်ႈလူႉတၢႆဢမ်ႇယွမ်း 43 ၵေႃႉ။ KNDF ပိုၼ်ၽၢဝ်ႇၼႄ မိူဝ်ႈထီႉ 8 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 7 ၶမ်ႈ ပီတႆး 2116 ၼီႈ ဝႆႉဝႃႈ ၼႂ်းဝူင်ႈႁႅၵ်ႈလိူၼ်မၢတ်ႉၶျ် 2022 ၼႆႉ ၸုမ်းသိုၵ်းမၢၼ်ႈတင်း KNDF ပဵၼ်ပၢင်တိုၵ်းၵၼ်ၼႂ်းမိူင်းယၢင်းလႅင် ႁၢဝ်ႈႁႅင်းသေ ၽၢႆႇသိုၵ်းမၢၼ်ႈလူႉတၢႆဢမ်ႇယွမ်း 43 ၵေႃႉ၊ ၸုမ်းသိုၵ်းမၢၼ်ႈၶႃႈႁႅမ်ၵူၼ်းဝၢၼ်ႈထႅင်ႈႁႃႈၵေႃႉ။ လိူဝ်ၼၼ်ႉ ယွၼ်ႉသိုၵ်းမၢၼ်ႈပိုတ်းယိုဝ်းၵွင်ႈလူင်ပႃးလႄႈ တိူဝ်ႉမႅၼ်ႈလုၵ်ႈဢွၼ်ႇတီႈဝၢၼ်ႈလႄႈ ထွႆး လူႉတၢႆသၢမ်ၵေႃႉ။ ပၢင်တိုၵ်းပွၵ်ႈၼႆႉ ၽၢႆႇ KNDF လူႉတၢႆသွင်ၵေႃႉၼႆယဝ်ႉ။ ၸုမ်းသိုၵ်းမၢၼ်ႈလုၵ်ႉတၢင်းမိူင်းတႆးပွတ်းၸၢၼ်းသေ ထူဝ်းသိုၵ်းၶဝ်ႈၵႂႃႇၼႂ်းမိူင်းယၢင်းလႅင် ပွတ်းၸႄႈဝဵင်းတီႇမေႃႉသူႇ တင်းၼမ်ဢမ်ႇၵႃး ၸႂ်ႉၵႃးၵပ်းလဵၵ်း ၵႃး MLRS ၵႃးသိုၵ်း ဢၼ်ၵိုၵ်းပႃးၵွင်ႈလူင်လႄႈ ႁိူဝ်းမိၼ်ၸိူဝ်းၼႆႉ ၶဝ်ႈပိုတ်းယိုဝ်းပႃးထႅင်ႈဝႃႈၼႆ။ ၸွမ်းဝၢၼ်ႈၸိူဝ်းၼႆႉၵေႃႈ ၸုမ်းသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈထႅင်ႈတင်းၼမ် ပိုတ်းယိုဝ်းၵွင်ႈလူင် ၸႂ်ႉႁိူဝ်းမိၼ် ပွႆႇမၢၵ်ႇသႂ်ႇပႃးထႅင်ႈလႄႈ တိူဝ်ႉမႅၼ်ႈၵျွင်းၶရိတ်ႉသျၢၼ်ႇ ႁူင်းႁဵၼ်း ႁိူၼ်းယေးၵူၼ်းဝၢၼ်ႈ လူႉၵွႆတင်းၼမ်ဝႃႈၼႆ။ ၼႂ်းဝၼ်းထီႉ 1 လိူၼ်မၢတ်ႉၶျ် ပီ 2022 ၼၼ်ႉ သိုၵ်းမၢၼ်ႈၶဝ်ႈၼႂ်းဝၢၼ်ႈလွႆၸၢင်ႉသေ ဢဝ်တၢႆၵူၼ်းမိူင်းသၢမ်ၵေႃႉလႄႈ ၾႆးၽဝ်ပႃးဝၢၼ်ႈ။ မိူဝ်ႈဝၼ်းထီႉ 4 လိူၼ်မၢတ်ႉၶျ် ပီ 2022 ၼၼ်ႉၵေႃႈ ၸုမ်းသိုၵ်းမၢၼ်ႈဢဝ်ၾႆးၸုတ်ႇၽဝ်တူဝ်လိပ်းၵူၼ်းဝၢၼ်ႈသွင်ၵေႃႉ တီႈဝၢၼ်ႈၼမ်ႉၾႆး။ မိူဝ်ႈဝၼ်းထီႉ 8 လိူၼ်မၢတ်ႉၶျ် ပီ 2022 ၼၼ်ႉသမ်ႉ ယွၼ်ႉၸုမ်းသိုၵ်းမၢၼ်ႈပိုတ်းယိုဝ်းၵွင်ႈလူင်သႂ်ႇၼႂ်းဝဵင်းလွႆၵေႃႇ ဝၢၼ်ႈလႄႈထွႆးလႄႈ တိူဝ်ႉမႅၼ်ႈလုၵ်ႈဢွၼ်ႇသၢမ်ၵေႃႉတၢႆထင်တီႈသေ ၵေႃႉပဵၼ်ပေႃႈလႄႈ ၼၢင်းယိင်းဢႃႇယု 15 ပီၵေႃႉၼိုင်ႈ လႆႈတၢင်းမၢတ်ႇၸဵပ်းဝႆႉ။ ၼႂ်းဝၼ်းလဵဝ်ၵၼ် တီႈဝၢၼ်ႈသွင်ႇတူႇလႃႇ တီႇမေႃႇသူဝ်ႇၵေႃႈ ၵူၼ်းႁဵတ်းၵၢၼ်ၸွႆႈလိူဝ်ပရႁိတသွင်ၵေႃႉ မၢတ်ႇၸဵပ်းယွၼ်ႉမၢၵ်ႇလူင်သိုၵ်းမၢၼ်ႈဝႃႈၼႆ။ ၸုမ်းသိုၵ်းမၢၼ်ႈၶဝ်ပၵ်းတပ်ႉဝႆႉတီႈဝၢၼ်ႈပူးၽႃး ၼႂ်းၸႄႈဝဵင်းတီႇမေႃႇသူဝ်ႇ တေႃႇထိုင်ဝၼ်းထီႉ 8 လိူၼ်မၢတ်ႉၶျ် ပီ 2022 သေ ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈတင်းၼမ်ၼႆ KNDF ဢွၵ်ႇၶၢဝ်ႇၼႄဝႆႉၼင်ႇၼႆ။ ၸုမ်းသိုၵ်းမၢၼ်ႈဢမ်ႇမီးလွင်ႈတၢင်းသင်သေ တီႉၺွပ်းၵူၼ်းမိူင်းဝဵင်းၵၼီႇ 11 ၵေႃႉ။ သိုၵ်းမၢၼ်ႈလႄႈၽလိၵ်ႈမၢၼ်ႈ တီႉၺွပ်းၵႂႃႇၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် တီႈဝဵင်းၵၼီႇ တိင်းၸႄႈၵႅင်း 11 ၵေႃႉဝႃႈၼႆ။ မိူဝ်ႈထီႉ 8 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 7 ၶမ်ႈ ပီတႆး 2116 ၼီႈ ၸုမ်းၵႅတ်ႇၶႄၵူၼ်းမိူင်းဝဵင်းၵၼီႇၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၸုမ်း KNG ဝႃႈ ယၢမ်းၵၢင်ၼႂ် 8 မူင်းၼႆႉ ၸုမ်းသိုၵ်းမၢၼ်ႈလႄႈ ၽလိၵ်ႈမၢၼ်ႈ ဢဵၼ်ႁႅင်းမွၵ်ႈ 30 ၵေႃႉၼႆႉ ၶဝ်ႈၼႂ်းပွၵ်ႉ 3 ဝဵင်းၵၼီႇသေ တီႉၺွပ်းၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် ၽူႈၸၢႆးႁႃႈၵေႃႉ ၽူႈယိင်းႁူၵ်းၵေႃႉဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ၵူၼ်းမိူင်းယူႇၼႂ်းႁိူၼ်းႁင်းၵူၺ်း ဢမ်ႇမီးလွင်ႈတၢင်းသင်သေ ၶဝ်တိင်ႉယပ်းၵႂႃႇ။ ဢၼ်လွင်ႈယႂ်ႇၼႆႉ ၵူၼ်းမၢင်ႁိူၼ်း ဢၼ်ထွၵ်ႈၶၢမ်ႇသိုၵ်းမၢၼ်ႈၼၼ်ႉ ၸီႉၼႄတၢင်းပုၼ်ႉတၢင်းၼႆႉၼႆသေ ႁဵတ်းမိူၼ်ႁႂ်ႈၸုမ်းသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈတိင်ႉယပ်းၼႆယဝ်ႉ။ ၼႂ်းဢၼ်ထုၵ်ႇယပ်း 11 ၵေႃႉၼၼ်ႉ ပဵၼ်ၼႂ်းပွၵ်ႉ 3 သွင်ၵေႃႉ၊ ၼႂ်းပွၵ်ႉ 2 ၵဝ်ႈၵေႃႉ။ ၵူၼ်းမိူင်းဢၼ်ထုၵ်ႇယပ်းၼႆႉ ႁဵတ်းၵိၼ်ၵၢၼ်ၶၢႆၽၵ်းယိူဝ်ႈၼၢင်းၶဵဝ် ပဵၼ်ၵူၼ်းထမ်ႇမတႃႇၵူၺ်းၼႆယဝ်ႉ။ ၼႂ်းဢၼ်ထုၵ်ႇယပ်း 11 ၵေႃႉၼႆႉ မိူဝ်ႈယၢမ်းၵၢင်ၼႂ် တႃႇသွင်ၵေႃႉတႄႉ ယပ်းၵႂႃႇတီႈႁူင်းပလိၵ်ႈဝဵင်းၵၼီႇသေ လိူဝ်သေၼၼ်ႉတႄႉ ၸုမ်းသိုၵ်းမၢၼ်ႈလႄႈ ပလိၵ်ႈၵုမ်းၵမ်ၶင်တူဝ်ဝႆႉ တီႈလႂ်တႄႉ ဢမ်ႇလႆႈႁူႉၸွမ်းဝႃႈၼႆ။ မိူဝ်ႈယၢမ်းႁူဝ်ၶမ်ႈမႃးၵေႃႈ ၸုမ်းသိုၵ်းမၢၼ်ႈတိင်ႉယပ်းၵူၼ်းၼုမ်ႇ ဢၼ်ဢမ်ႇၵႅင်ႇၶႅင်ႁႅင်းတူဝ် ၼႂ်းပွၵ်ႉ 2 ဢႃႇယု 21 ၵေႃႉၼိုင်ႈ ၵႂႃႇထႅင်ႈသေ တေႃႇထိုင်မိူဝ်ႈလဵဝ် ပႆႇပွႆႇပၼ်တူဝ်မၼ်းၸၢႆးၶိုၼ်းၼႆယဝ်ႉ။ ဝၢႆးၸုမ်းသိုၵ်းမၢၼ်ႈယိုတ်းဢမ်းၼၢတ်ႈမႃးၼႆႉ ၼႂ်းဝဵင်းၵၼီႇတင်းဝဵင်း ၸုမ်းသိုၵ်းမၢၼ်ႈဢမ်ႇမီးလွင်ႈတၢင်းသင်သေ တိင်ႉယပ်းၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်း ႁူမ်ႈတင်းမူတ်း တေမီး 80 ပၢႆသေ ဢၼ်ထုၵ်ႇပွႆႇတူဝ်မႃးၶိုၼ်းတႄႉ တိုၵ်ႉမီးမွၵ်ႈ 20 ပၢႆၼႆႉၵူၺ်းဝႃႈၼႆၵူၺ်း။ ၼႂ်းဝၼ်းလဵဝ်ၵၼ်ၵူၺ်း ၸုမ်းၵႅတ်ႇၶႄၵူၼ်းမိူင်းဝဵင်းယိၼ်းမႃႇပိၼ်ႇ လၢတ်ႈဝႃႈ ယွၼ်ႉသိုၵ်းမၢၼ်ႈဢဝ်မၢၵ်ႇလူင်ပိုတ်းယိုဝ်းလႄႈ တိူဝ်ႉၺႃးၵူၼ်းမိူင်း ဢၼ်ပၢႆႈၽေးလႆႈလူႉသဵင်ႈတၢႆႁူၵ်းၵေႃႉသေ မၢတ်ႇၸဵပ်း 13 ၵေႃႉၼႆယဝ်ႉ။ ၼႂ်းဢၼ်တိူဝ်ႉၺႃးၸၢၵ်ႇမၢၵ်ႇလူင်သေ လႆႈလူႉသဵင်ႈတၢႆၵႂႃႇၼႆႉ ပႃးၵူၼ်းထဝ်ႈလႄႈ လုၵ်ႈဢွၼ်ႇဢႃႇယု 9 ၶူပ်ႇ 4 ၶူပ်ႇ ၸိူဝ်းၼႆႉဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ၸုမ်းသိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈၸၼ်ႉၸွမ်ဝဵင်းမိူင်းယၢင်းၼၼ်ႉ ထုၵ်ႇၶဝ်ႈတိုၵ်းလႄႈ မၢတ်ႇၸဵပ်း 12 ၵေႃႉ။ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႄႈ ၸုမ်းၵႅတ်ႇၶႄၵူၼ်းမိူင်းယၢင်း ဝဵင်းမိူင်းယၢင်း ႁူမ်ႈၵၼ်သေ ၶဝ်ႈတိုၵ်းၸုမ်းသိုၵ်းမၢၼ်ႈ ဢၼ်ပၵ်းတပ်ႉတီႈလၢၼ်ႇၸၼ်ႉၸွမ်ဝဵင်းမိူင်းယၢင်း ၸႄႈမိူင်းၶၢင်လႄႈ ၽၢႆႇသိုၵ်းမၢၼ်ႈ မၢတ်ႇၸဵပ်း 12 ၵေႃႉၼႆယဝ်ႉ။ မိူဝ်ႈထီႉ 8 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 7 ၶမ်ႈ ပီတႆး 2116 ၼီႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ The Central Media ဝႃႈ ၸုမ်းသိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉတီႈၸၼ်ႉၸွမ်ဝဵင်းမိူင်းယၢင်းၼၼ်ႉ ထုၵ်ႇတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႄႈ ၸုမ်းၵႅတ်ႇၶႄၵူၼ်းမိူင်းဝဵင်းမိူင်းယၢင်း ႁူမ်ႈၵၼ်ၶဝ်ႈတိုၵ်းလႄႈ ၽၢႆႇသိုၵ်းမၢၼ်ႈ လႆႈတၢင်းမၢတ်ႇၸဵပ်း 12 ၵေႃႉဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ တီႈလၢၼ်ႇၸၼ်ႉၸွမ်ဝဵင်းမိူင်းယၢင်း ၸုမ်းၵႅတ်ႇၶႄၵူၼ်းမိူင်းလႄႈ KIA ၵႂႃႇပိုတ်းယိုဝ်းၽွင်းသိုၵ်းမၢၼ်ႈၼင်ႈယူႇတီႈလၢၼ်ႇၼၼ်ႉလႄႈ ၽၢႆႇသိုၵ်းမၢၼ်ႈ တိူဝ်ႉမၢတ်ႇၸဵပ်းႁႅင်းယူႇ။ ယွၼ်ႉၽၢႆႇၵႅတ်ႇၶႄၵူၼ်းမိူင်းလႄႈ KIA ဢဝ်မၢၵ်ႇလူင်ပိုတ်းယိုဝ်းဢွၼ်တၢင်းလႄႈ တိူဝ်ႉမွၵ်ႈ 12 ၵေႃႉ ၼႂ်းၼၼ်ႉပႃး ၽူႈမီးၸၼ်ႉၶုၼ်သိုၵ်းလူင်ၵေႃႉၼိုင်ႈ။ ဝၢႆးၼၼ်ႉ လူတ်ႉၵႃးတၢင်ႇၵူၼ်းပဵၼ်ၵေႃႈ မႃးႁပ်ႉၵႂႃႇၵမ်းလဵဝ်ဝႃႈၼႆ။ မိူဝ်ႈဝႃးၼႆႉ တီႈဝၢၼ်ႈလႅတ်ႉမၢၼ်ႇတၢၼ်း လႆႈပဵၼ်ပၢင်တိုၵ်းၵၼ်လႄႈ ၽၢႆႇၸုမ်းၵႅတ်ႇၶႄၵူၼ်းမိူင်း မီးလွင်ႈတူၵ်းသုမ်းသေ ၸင်ႇလႆႈမႃးၶဝ်ႈတိုၵ်းၶိုၼ်းၵေႃႈ ပဵၼ်လႆႈၼႆယဝ်ႉ။ ၸုမ်းသိုၵ်းမၢၼ်ႈလႄႈ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် ႁူမ်ႈၸုမ်းၵႅတ်ႇၶႄၵူၼ်းမိူင်း ၶဝ်ႈတိုၵ်းတီႈလၢၼ်ႇၸၼ်ႉၸွမ်ဝဵင်းမိူင်းယၢင်းၼႆႉ တင်းႁိုင်မွၵ်ႈ 15 ထိုင် 20 မိၼိတ်ႉၼႆႉသေ ယဝ်ႉၵႂႃႇ သွင်ၽၢႆႇလႆႈပိုတ်းယိုဝ်းၵၼ်သေတႃႉ ၵူၼ်းမိူင်းဢၼ်ယူႇႁိမ်းႁွမ်းၸိူဝ်းၼၼ်ႉတႄႉ ဢမ်ႇမီးလွင်ႈမၢတ်ႇၸဵပ်းသင်ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်း ၶိုတ်းတၼ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်းသပ်ႉသၶရၢႆႉပၼ် ၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉၼႆၵေႃႈ ၶႅၼ်းတေႃႈၸွႆႈတဵၵ်းသပ်ႉသၶရၢႆႉဝႆႉပၼ်ႁႅင်းၸႂ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။